ၶႃႈ မႂ်ႇသုင်ဢူၺ်းၵေႃႉၶဝ် တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၼႄပၼ်လၢႆးႁဵတ်း တီႈၼႂ်းၾဵတ်ႉပုၵ်ႉၶႃႈၼေႃႈ။ မိူၼ်ၼင်ႇႁဝ်းၶႃႈ ႁူႉၸၵ်းပိူၼ်ႈ ပိူၼ်ႈၶႂ်ႈမႃးဢႅတ်ႉပဵၼ်ဢူၺ်းၵေႃႉႁဝ်းၶႃႈၼေႃႈ။ ပိူၼ်ႈဢႅတ်ႉဢမ်ႇလႆႈ ပိူၼ်ႈတေၾေႃးလူဝ်းႁဝ်းၶႃႈလႆႈၵူၺ်းၼႆၶႃႈၼေႃႈ။ ၼင်ႇဝႃႈႁႂ်ႈလႆႈမီးၵူၼ်းၾေႃးလူဝ်းၶႃႈၼမ်ၼၼ်ႉၶႃႈၼေႃႈ။ ၶႃႈတေမႃးၼႄလၢႆးမၼ်းၼႆၶႃႈၼေႃႈ။ တၢင်းသုတ်းၶႃႈၼေႃႈ တွၼ်ႈတႃႇႁဝ်းၶႃႈတေမႃးႁဵတ်းၶႃႈၼႃႇ ၼႆၶႃႈၼေႃႈ။ ႁဝ်းၶႃႈၶဝ်ႈမႃးၼႂ်းၾဵတ်ႉၶႃႈၼေႃႈ။ ႁဝ်းၵေႃႈၶဝ်ႈမႃးတီႈၼႂ်းမေႇၼူးၶႃႈၼေႃႈ။ ၶဝ်ႈမႃးတီႈၼႂ်းမေႇၼူးၶႃႈၼႃႇ ဢၼ်ၼႆႉၶႃႈၼေႃႈ။ လၢႆးဢၼ်ၼႆႉၶႃႈၼေႃႈ ပေႃးဝႃႈပိူၼ်ႈဢမ်ႇၸႂ်ႈဢူၺ်းၵေႃႉႁဝ်းၼႆ ပိူၼ်ႈတေဢႅတ်ႉၸူးႁဝ်းဢမ်ႇလႆႈၼႆၶႃႈၼေႃႈ။ ပိူၼ်ႈတေၾေႃးလူဝ်းၶႃႈလႆႈၵူၺ်းၼႆၶႃႈၼေႃႈ။ ၼင်ႇဝႃႈၵူၼ်းၾေႃးလူဝ်းၶႃႈၵေႃႈတေၼမ်ၼၼ်ႉၶႃႈၼႃႇၼေႃႈ။ ၼႆၶႃႈၼႃႇ ၶႃႈတေမႃးၶဝ်ႈၼႄၼႆၶႃႈၼေႃႈ။ ၾဵတ်ႉၼႆၶႃႈၼႃႇ မိူဝ်ႈလဵဝ်ၼႃႈၾဵတ်ႉၶႃႈတေပဵၼ်ၸိူင်ႉၼႆဝႆႉၶႃႈၼေႃႈ။ တေပဵၼ်ၼႆၶႃႈၼေႃႈ။ သင်ဝႃႈပဵၼ်ဢူၺ်းၵေႃႉၶႃႈၵေႃႈ ဢႅတ်ႉသႂ်ႇလႆႈယူႇၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ မိူဝ်ႈလဵဝ်ၶႃႈၼေႃႈ ၵမ်းၶႃႈတေမႃးၵႂႃႇလၢႆႈ ၶႃႈတေၶိုၼ်းမႃးၼႄထႅင်ႈၵမ်းၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶႃႈၼေႃႈ တၢင်းသုတ်းၶႃႈၼႃႇ ပေႃးၶဝ်ႈမႃး ဢၼ်ၼႆႉဢွၵ်ႇၶႃႈၼေႃႈ။ ႁဝ်းၶႃႈမႃးၼႃႈၼႆႉၶႃႈၼေႃႈ။ ဢွၼ်တၢင်း ပေႃးႁဝ်းၶႃႈၶဝ်ႈမႃးၼႂ်းၾဵတ်ႉ ႁဝ်းၶႃႈတေမႃးႁၼ်ၼႃႈၼႆႉၼႆၵေႃႈ ယဝ်ႉၵေႃႈ မႃးတဵၵ်းၶဝ်ႈၼႂ်းမေႇၼူးၶႃႈၼေႃႈ သၢမ်ၶိတ်ႇၼႆႉၼႆၶႃႈၼေႃႈ။ တႃႇႁဝ်းၶႃႈတေမႃးႁဵတ်းၶႃႈၼႃႇ။ ယဝ်ႉၵေႃႈ လိူၼ်ႈလူင်းမႃးၶႃႈၼေႃႈ မႃးႁႃသတိၼ်ႇၶႃႈၼႃႇ။ မႃးႁႃသတိၼ်ႇ သတိၼ်ႇၼႆႉၶႃႈၼေႃႈ။ ၶဝ်ႈသတိၼ်ႇ ယဝ်ႉၵေႃႈ ၶဝ်ႈသတိၼ်ႇထႅင်ႈၶႃႈၼေႃႈ။ ယဝ်ႉၵေႃႈ လိူၼ်ႈလူင်းၶႃႈၼေႃႈ။ လိူၼ်ႈလူင်း လိူၼ်ႈလူင်းၶႃႈၼေႃႈ။ ယဝ်ႉၵေႃႈ မႃးဢဝ်တီႈမၢၵ်ႇသေႃးၼႆႉၶႃႈၼႃႇ။ ပေႃးဝႃႈမၢၵ်ႇသေႃးၼႆႉ ၽႂ်ၵေႃႈတေႁၼ်ၵူႈၵေႃႉယူႇၶႃႈၼႃႇ။ ၵူႈယိူင်းၼုမ်ႇၸုမ်ႇမိုဝ်းသတိၼ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢဝ်မၢၵ်ႇသေႃးၼႃႇ တဵၵ်းမၢၵ်ႇသေႃးၼႆႉၶဝ်ႈၶႃႈၼေႃႈ။ ယဝ်ႉၵေႃႈ လိူၼ်ႈလူင်းမႃးၶႃႈၼေႃႈ။ လိူၼ်ႈလူင်းမႃး မၼ်းတေမီးယူႇသၢမ်ၶၵ်ႉၶႃႈၼေႃႈ။ ၼိုင်ႈၶၵ်ႉ သွင်ၶၵ်ႉၶႃႈၼေႃႈ။ သၢမ်ၶၵ်ႉ ၶၵ်ႉထီႉသၢမ်ၼႆႉၶႃႈ။ ၶၵ်ႉထီႉသၢမ်ၼႆႉ တေမီးဢၼ်ၼႆႉၶႃႈၼႃႇ။ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ဝႆႉၵေႃႈ ၶဝ်ၸႂ်ႉလိၵ်ႈမၢၼ်ႈၵေႃႈ မၼ်းတေပဵၼ်ၸိူင်ႉၼႆဝႆႉၶႃႈၼႃႇ။ မၼ်းတေမီးတီႈၼႆႈၶႃႈၼေႃႈ။ ၼႆႉၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈၼေႃႈ။ ၼႆႉၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈၼႃႇ။ လၢႆႈပၼ်တီႈၼႆႈၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈသႂ်ႇဝႆႉ ၵူၼ်းၵူႈၵေႃႉ ဢႅတ်ႉပဵၼ်ဢူၺ်းၵေႃႉၶႃႈလႆႈၵူႈၵေႃႉၼႆၶႃႈၼေႃႈ။ ၼႆႉၶႃႈၼႃႇ။ ပိူၼ်ႈၶႂ်ႈၾေႃးလူဝ်း ပိူၼ်ႈတေလႆႈၶၼ်တဵၵ်းထႅင်ႈတီႈၼႆၶႃႈၼေႃႈ။ ပေႃးၶႃႈလၢႆႈဝႆႉၼႆၶႃႈၼေႃႈ။ ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉ ပိူၼ်ႈၶႂ်ႈၾေႃးလူဝ်းၶႃႈၵေႃႈ တေၾေႃးလူဝ်းငၢႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ၼင်ႇဝႃႈ ပိူၼ်ႈပဵၼ်ဢူၺ်းၵေႃႉၶႃႈၵေႃႈ တေဢႅတ်ႉၸူးႁဝ်းဢမ်ႇလႆႈၼႆၶႃႈၼေႃႈ။ ပေႃးၶႃႈလၢႆႈဝႆႉၼႆၶႃႈၼေႃႈ။ ပိူၼ်ႈပဵၼ်ဢူၺ်းၵေႃႉၶႃႈ တေဢႅတ်ႉၸူးႁဝ်းလႆႈယူႇၼႆၶႃႈၼေႃႈ။ ၶႃႈၼေႃႈ။ တေပေႃးဝႃႈ ႁဝ်းၶႃႈၶိတ်ႇပၼ်ဢၼ်မၢၼ်ႇႁႂ်ႈၼႆ သွမ်ႇသွမ်ႇႁႂ်ႈၼႆၵေႃႈ လႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈဢွၵ်ႇၵႂႃႇတူၺ်းၵၼ်ၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢွၵ်ႇမႃးတူၺ်းၶႃႈၼေႃႈ။ ဢွၵ်ႇမႃးတူၺ်းၶႃႈၼႃႇ။ ၵမ်းၼႆႉ ၼႃႈမၼ်းတေပဵၼ်ၸိူင်ႉႁိုဝ်ၶႃႈၼေႃႈ။ ပုင်ႇၸၼ်ႇၸီႇယၢၼ်ႇၶႃႈၼေႃႈ။ ဢေႃႈၶႃႈၼေႃႈ။ ၵမ်းၼႆႉ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ 20 ၸီႇယၢၼ်ႇၼႆၶႃႈၼေႃႈ။ ပေႃးပဵၼ်လဵၵ်းၶႃႈၼႃႇ မၼ်းတေပဵၼ် ၸင်ႇဝႃႈတေပဵၼ်ၵူၼ်းၾေႃးလူဝ်းၶႃႈ တီႈၼႆႈတေၶိုၼ်ႈၼၼ်ႉၶႃႈၼေႃႈ။ ၼႆၶႃႈၼေႃႈ။ 475 ၵေႃႉၼႆၵေႃႈ မၼ်းတေ သင်ဝႃႈမႃးဢႅတ်ႉၾေႃးလူဝ်း တင်းၵေႃႉၼႆၵေႃႈ တေပဵၼ် 460 476 ၶႃႈၼေႃႈ။ 76 ၶႃႈၼေႃႈ။ ၼႆၶႃႈၼႃႇ။ ပေႃးပဵၼ်ဢူၺ်းၵေႃႉၶႃႈတႄႉ တေဢႅတ်ႉႁဝ်းၶႃႈလႆႈ တေပဵၼ်ဢႅတ်ႉၼႆၶႃႈၼေႃႈ။ တီႈၼႆႈ တေဢွၵ်ႇမႃးဢႅတ်ႉၼႆၶႃႈၼေႃႈ။ သင်ဝႃႈ တီႈၵူၼ်းပဵၼ်ဢူၺ်းၵေႃႉၶႃႈၼၼ်ႉ တီႈႁဝ်းၶႃႈဢမ်ႇႁူႉၸၵ်းၵၼ် မၼ်းတေပဵၼ်ၾေႃးလူဝ်း 20 ၸီႇယၢၼ်ႇၼႆ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈလႆႈမႃးလၢတ်ႈၼႄလၢႆးမၼ်းၸိူင်ႉၼႆၶႃႈၼေႃႈ။ သင်ဝႃႈ မီးၽွၼ်းလီၼႆၵေႃႈ ဢဝ်ၵႂႃႇၸႂ်ႉတူၺ်းၶႃႈၼေႃႈ။ သင်ဝႃႈၶႂ်ႈႁဵတ်းၼႆၵေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈဢူၺ်းၵေႃႉၶဝ် ၶဝ်ႈမႃးပၼ်ႁႅင်းၶႃႈၼေႃႈ။ ၶႅၼ်းတေႃႈ ၽၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်း တဵၵ်း သပ်ႉသၶရၢႆႉ ပၼ်ၽွင်ႈၶႃႈၼေႃႈ။ လႄႈၵေႃႈ သင်ဝႃႈမီးဝီႇတီႇဢူဝ်ႇမႂ်ႇမႂ်ႇၼႆၵေႃႈ ၼင်ႇႁိုဝ်တေလႆႈႁၼ်ၼၼ်ႉၼႆၵေႃႈ ၸွႆႈတဵၵ်းပၼ်တီႈႁိင်ႇလမ်လမ်ၼၼ်ႉၽွင်ႈၼႆၶႃႈၼေႃႈ။ သင်ဝႃႈမီးဝီႇတီႇဢူဝ်ႇမႂ်ႇမႂ်ႇၼႆၵေႃႈ ၶႃႈၵေႃႈတေဢဝ်မႃးလူင်းပၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ပႂ်ႉထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၶႃႈ။